တီႈသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈ 2569 ဝႃႇ။ သာသနာတော်နှစ် 2569 ခုနှစ်။ ၼီႈတႆး 2019 ၼီႈ။ ရှမ်းနှစ် 2119 နှစ်။ ပီၵေႃးၸႃႇ 1387 ၶု။ ကောဇာသက္ကရာဇ် 1387 ခုနှစ်။ လိူၼ် 11 မိူင်း လွင်ႈမႃးဝႃႈလႆႈ 14 ၶမ်ႈ။ သီတင်းကျွတ်လဆန်း 1 ရက်နေ့။ လိူၼ် 10 တႆး လွင်ႈမႃးဝႃႈလႆႈယူႇ 15 ၶမ်ႈ။ မိူၼ်ၵၼ်ၶႃႈ။ ယဝ်ႉၵေႃႈ ပီၶရိတ်ႉ သက္ကရာဇ်နှစ် ဝၼ်းထီႉ 21 လိူၼ် 21 ရက်နေ့ 9 9 လပိုင်း ပီ 2025 2025 ခုနှစ်။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ အနတ္တဝိပဿနာတရားပွဲတွင် ပွၵ်ႈၵမ်းထူၼ်ႈ 16 16 ကြိမ်မြောက် တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း။ အနတ္တဝိပဿနာကမ္မဋ္ဌာန်းကျောင်း ဝၢၼ်ႈလူင် သထုင်ႇတောင် တာချီလိတ်မြို့နယ် နောင်ချို တာချီလိတ်မြို့နယ်။ မိူင်းတႆးပွတ်းဢွၵ်ႇၶူင်း။ ရှမ်းပြည်အရှေ့ပိုင်း။ ၼႆႉၵေႃႈ ပဵၼ်တွၼ်ႈၵၢၼ် ႁွတ်ႈထိုင်မႃး ဝၼ်းထူၼ်ႈသွင်။ ဒီနေ့ နှစ်ရက်မြောက်သောနေ့ ဖြစ်ပါတယ်။ ၶၢဝ်းယၢမ်း 4 မူင်း တေႃႇထိုင် 6 မူင်း။ မနက် 4 နာရီမှ 6 နာရီ အချိန် ဖြစ်ပါတယ်။ ၼႆႉၵေႃႈပဵၼ် ဢၼ်ႁဝ်းတေလႆႈသိုပ်ႇယၢင်ႈတၢင်း ၶဝ်ႈၸူးၼိပ်ႉပၢၼ်ႇ ၶၢဝ်းတၢင်း 2 ၸူဝ်ႈမူင်းၼႆႉ။ တရားထိုင်တဲ့အချိန် 2 နာရီအတွင်း ဖြစ်ပါတယ်။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇပုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပထမပိုင်းမှာ တင်ပလ္လင်ခွေပါ ဘယ်ဘက်က ညာတင်လည်းရတယ်၊ ညာဘက်ခြေထောက်ပဲ တင်လည်းရတယ်။ မိုဝ်းသွၵ်ႇၶွၼ်တၢင်ႇတၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ လက်ဖဝါးထပ်ထားပြီးတော့ တင်ပလ္လင်ခွေပေါ်မှာ တင်ထားပါ။ ပေႃးႁဝ်းၶဵင်ႈပူၼ်ႉတီႈၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ကိုယ်လုံးတင်းလည်း တအားမတင်းပါနဲ့၊ လျှော့လည်း တအားမလျှော့ပါနဲ့။ တအားတင်းလွန်းရင် စိတ်ပျံ့လွင့်တယ်၊ တုန်ခါတတ်တယ်။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ပဵၼ်ထိနမိတ်ႉတ။ တအားလျှော့လွန်းရင် သမာဓိဦးဆောင်ပြီး သို့မဟုတ် အိပ်ငိုက်တတ်တယ်။ ပွင်ႇဝႃႈ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ ပိူဝ်ႈႁဝ်းဢဝ်သတိဢွၼ်ႁူဝ်၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၵေႃႈ ပိူဝ်ႈႁဝ်းဢဝ်သမႃႇထိဢွၼ်ႁူဝ်။ တအားတင်းလွန်းရင် သတိဦးဆောင်မှု ဖြစ်ပါတယ်။ တအားလျှော့လွန်းရင် သမာဓိဦးဆောင်မှု ဖြစ်ပါတယ်။ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ တေလႆႈဢဝ်ၺၢၼ်ႇဢွၼ်ႁူဝ်။ ဒါကြောင့်မို့လို့ အနတ္တဝိပဿနာ ကျင့်သုံးတယ်ဆိုတာ ဉာဏ်ပညာနဲ့ ဦးဆောင်ပြီး အားထုတ်ရမှာ ဖြစ်ပါတယ်။ ဢဝ်ၺၢၼ်ႇပိၺ်ႇၺႃႇဢွၼ်ႁူဝ် ႁွင်ႉဝႃႈ မဇ္ဈိမပတိပတႃႇ။ ဉာဏ်ပညာ ဦးဆောင်ပြီး ကျင့်သုံးမှ မဇ္ဈိမပတိပတႃႇ မဂ္ဂင်လမ်း ဖြစ်ပါတယ်။ ၼႆႉႁွင်ႉဝႃႈ သဵၼ်ႈတၢင်းသၢႆၵၢင်။ အဲဒါ အလယ်အလတ်လမ်းကြောင်းပါပဲ။ သဵၼ်ႈတၢင်းသၢႆၵၢင် ဢၼ်ဝႃႈၼၼ်ႉ ႁွင်ႉဝႃႈပဵၼ် ပိၺ်ႇၺႃႇ သီႇလ သမႃႇထိ။ အလယ်အလတ်လမ်းကြောင်း မဇ္ဈိမပတိပတႃႇဆိုတာ ပညာ သီလ သမာဓိ ဖြစ်ပါတယ်။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၼင်ႈၵႂႃႇယဝ်ႉၼႆၵေႃႈ ႁႂ်ႈႁဝ်းပိၵ်ႉႁူၼိူဝ်ႉ ပိုတ်ႇႁူၺၢၼ်ႇပိၺ်ႇၺႃႇ။ ဒါကြောင့်မို့လို့ တရားထိုင်ပြီဆိုရင် သာမန်နားကို ပိတ်ထားပြီး ဉာဏ်နားကို ဖွင့်ထားပါ။ ႁႂ်ႈၶဝ်ႈၸႂ်လီလီ။ စိတ်ဝင်တစား နားထောင်ပါ။ ဢဝ်ဢိတ်းဢိတ်း။ နည်းနည်းနာယူပါ။ ယဝ်ႉၵေႃႈ လူဝ်ႇႁဵတ်းၼမ်ၼမ်။ အများကြီး ကျင့်သုံးအားထုတ်ရမှာ ဖြစ်ပါတယ်။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းတႃၼိူဝ်ႉ။ ပြီးတော့ သာမန်မျက်စိကို ပိတ်ထားပါ။ ပိုတ်ႇတႃၺၢၼ်ႇပိၺ်ႇၺႃႇ။ ဉာဏ်မျက်စိကို ဖွင့်ထားပါ။ ယၵ်ႉတူၺ်းတီႈ မၼေႃးဝိၺ်ႇၺၢၼ်ႇ။ အသိစိတ်ကို စူးစိုက်ကြည့်ပါ။ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဘယ်အရာမဆို ဘယ်သဘောတရားမဆို ဖြစ်ပေါ်လာမှု အနတ္တသဘော ဆိုက်ရောက်အောင် ကြည့်ရှုဆင်ခြင်သုံးသပ်ပါ။ ဢွၼ်တၢင်းသုတ်း ပေႃးဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇသႅင်လႅင်းၸႂ်ၼိူဝ်ဢၼတ်ႉတၼႆၵေႃႈ ယခုအရင်စထိုင်မှာ အနတ္တသဘော နာမှုကျင်မှု မတွေ့ခင်မှာ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ဝင်လေထွက်လေကို အရင်ကြည့်ရှုမှတ်ပါ။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ဝင်သက်ကို ရှည်ရှည်သွင်းပါ ထွက်သက်ကို ရှည်ရှည်ထုတ်ပါ။ နည်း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  အသက်ရှူပါ။ ထူၺ်ႈၸႂ်ၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉၸွမ်းဝႃႈ ဢေႃႈ ၵိူတ်ႇ၊ ထူၺ်ႈၸႂ်ဢွၵ်ႇယဝ်ႉၼႆၵေႃႈ ႁဝ်းဝူၼ်ႉဝႃႈ တၢႆ၊ ပေႃးမၼ်းပွင်းယဝ်ႉၼႆၵေႃႈ ႁဝ်းဝူၼ်ႉဝႃႈ ၵိူတ်ႇ၊ ပေႃးဝႅပ်ႇယဝ်ႉၼႆၵေႃႈ ႁဝ်းဝူၼ်ႉဝႃႈ တၢႆ။ ဝင်သက်ကို ဝင်တဲ့အချိန်မှာ မွေးတယ်လို့ သတ်မှတ်ရှုမှတ်ပါ။ ထွက်လေထွက်တဲ့အချိန်မှာ သေတယ်လို့ သတ်မှတ်ရှုမှတ်ပါ။ ဖောင်းတဲ့အချိန်လည်း မွေးတယ်လို့ သတ်မှတ်ရှုမှတ်ပါ။ ၸႂ်ႈဝႃႈ ပိန်တဲ့အချိန်လည်း သေတယ်လို့ သတ်မှတ်ပါ။ ဢမ်ႇၸႂ်ႈဝႃႈ ႁဝ်းတူၺ်းတီႈဢၼ်လူမ်းထူၺ်ႈၸႂ် လွၵ်းလွၵ်းလၢႆလၢႆၼႆႉ ဢမ်ႇၸႂ်ႈ၊ ႁႂ်ႈႁဝ်းၺၢၼ်ႇပိင်ႇၺႃႇလႄႈ ႁူႉႁၼ်တၼ်းၸွမ်းမၼ်း။ ထွက်သက်ဝင်သက်ကို သက်သက်ကြည့်တာ မဟုတ်ဘူး။ သတိနဲ့ မီအောင် ကြည့်ရှုရှုမှတ်ပါ။ ဢၼ်တီႈဝႃႈ ဝူၼ်ႉၵိူတ်ႇ ဢွၵ်ႇတၢႆ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်း ဝူၼ်ႉၽိတ်းဝႆႉဝႃႈ တူဝ်ႁဝ်း ၸႂ်ႁဝ်း ၶၼ်ႇထႃႇၶွင်ႁဝ်းၼႆႉ ႁဝ်းယုမ်ႇဝႃႈ ႁဝ်းဢုပ်ႉပိူင်ႇလႆႈ။ မွေးသေဆိုတာ ဘာကြောင့်လဲဆိုရင် အတင်းအဓမ္မ သတ်မှတ်ဆွဲထားတဲ့ မွေးမှုသေမှုကို ငါဟာ ငါ့ဥစ္စာလို့ သတ်မှတ်ဆွဲထားလို့ပါ။ သင်ဝႃႈ မၼ်းပဵၼ်ၶွင်ႁဝ်းတႄႉၼႆၸိုင် ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ။ တကယ်၍ ကိုယ်ပိုင်ကိုယ်ဆိုင်ကိုယ်အကျိုးရတယ်ဆိုတာ ရောဂါမဖြစ်စေနဲ့ မအိုစေနဲ့ မနာစေနဲ့ မသေစေနဲ့ဆိုရင် အဲ့ဒါ တားလို့ရပါတယ်။ ၵွပ်ႈပိူဝ်ႈၼၼ်ၼႆ ၼႂ်းထမ်ႇမသဵတ်ႈၸႃႇၼၼ်ႉၼႆႉ မၼ်းဝႃႈလူၺ်ႈ လွင်ႈတုၵ်ႉၶသဵတ်ႈၸႃႇၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဒါကြောင့်မို့လို့ ဓမ္မစကြာထဲမှာ ဒုက္ခသစ္စာမှာ ဇာတိပိ ဒုက္ခာ ဇရာပိ ဒုက္ခာ ဗျာဓိပိ ဒုက္ခော မရဏံပိ ဒုက္ခံ အပိယေႇႁိ သမ္ပယောဂော ဒုက္ခော ပိယေႇႁိ ဝိပယောဂော ဒုက္ခော လို့ ဢၼ်ၼၼ်ႉ ႁွင်ႉဝႃႈ တုၵ်ႉၶသဵတ်ႈၸႃႇ။ အဲ့ဒါဟာ ဒုက္ခသစ္စာပါပဲ။ တုၵ်ႉၶတီႈမၼ်းမီးတႄႉ။ ဒုက္ခက တကယ်ရှိပါတယ်။ ၵွပ်ႈပိူဝ်ႈႁဝ်းၵေႃႈ တေလႆႈထွမ်ႇလႆႈၽတ်းၽေႃးယူႇ ၵူၺ်းၵႃႈ ႁဝ်းတေဢမ်ႇပွင်ႇၼင်ႇၵဝ်ႇ။ ကြည့်ရှုဖတ်မိမှာပါ။ ဒါပေမဲ့ စိတ်ထဲမှာ မဆင်ခြင်မိလို့ ပါ။ ၵွပ်ႈပိူဝ်ႈၼၼ် သင်ဝႃႈႁဝ်းထၢင်ႇဝႃႈ မၼ်းပဵၼ်ၶွင်ႁဝ်းတႄႉၼႆၸိုင်ၼႆ ႁႂ်ႈႁဝ်းဢုပ်ႉပိူင်ႇတူၺ်း တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ။ ဒါကြောင့်မို့လို့ တကယ်၍ အကျိုးရတယ်ဆိုရင် ဝင်သက်ထွက်သက်ကို ဝင်သက်ထွက်သက်ကို တားဆီးကြည့်စမ်းပါ။ ပေႃးမၼ်းၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ပေႃးမၼ်းဢွၵ်ႇယဝ်ႉ ယႃႇပေႁႂ်ႈမၼ်းၶဝ်ႈ၊ ပေႃးမၼ်းပွင်းယဝ်ႉ ယႃႇပေႁႂ်ႈမၼ်းဝႅပ်ႇ၊ ပေႃးမၼ်းဝႅပ်ႇယဝ်ႉ ယႃႇပေႁႂ်ႈမၼ်းပွင်း။ ဝင်ပြီး မထွက်စေနဲ့၊ ထွက်ပြီး မဝင်စေနဲ့၊ ဖောင်းပြီး မပိန်စေနဲ့၊ ပိန်ပြီး မဖောင်းစေနဲ့၊ တားကြည့်ပါ။ ပေႃးဝႃႈမၼ်းႁဵတ်းလႆႈ ႁႃႉ ဢမ်ႇႁဵတ်းလႆႈၵေႃႈ ၸၢမ်းတူၺ်း။ လုပ်နိုင် မလုပ်နိုင်ဆိုတာ စမ်းကြည့်လို့ရပါတယ်။ ပေႃးမၼ်းလႆႈၼႆၵေႃႈ ပွင်ႇဝႃႈ မိူဝ်ႈလႂ်လႄႈ လူမ်းထူၺ်ႈၸႂ်ၼၼ်ႉ မၼ်းၵိုတ်းပႅတ်ႈၼႆၵေႃႈ ႁူႉဝႃႈ မၼ်းတိုၼ်းတေတၢႆ။ ပေႃးမၼ်းပွင်းယဝ်ႉ မၼ်းဝႅပ်ႇၵေႃႈတၢႆ၊ ပေႃးမၼ်းဝႅပ်ႇယဝ်ႉ မၼ်းပွင်းၶိုၼ်းၼႆၵေႃႈတၢႆ။ ဒါကြောင့်မို့လို့ တားလို့မရဘူးလို့ သူက ဝင်သက် ဝင်သွားရင်လည်း ပြန်မထွက်လည်း သေပါတယ်။ ထွက်သက် ထွက်ပြီး ပြန်မဝင်လည်း သေပါတယ်။ ဖောင်းပြီး ပြန်မပိန်လည်း သေပါတယ်။ ပိန်ပြီး ပြန်မဖောင်းလည်း သေတတ်ပါတယ်။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းတၢႆယဝ်ႉၵေႃႈ ႁူႉဝႃႈမၼ်းတိုၼ်းတေၵိူတ်ႇ၊ ပေႃးမၼ်းၵိူတ်ႇယဝ်ႉၵေႃႈ ႁူႉဝႃႈမၼ်းတေတၢႆ။ တႃႇၸဝ်ႈမလို့ တေပြီးလည်း ပြန်မွေးပါတယ်၊ မွေးပြီးလည်း ပြန်သေတတ်ပါတယ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးၵိူတ်ႇ ၵိူတ်ႇတၢႆ တၢႆယူႇၼႆႉ မၼ်းဢၢၼ်ႇၼပ်ႉၶပ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၵွင်တုၵ်ႉၶလူင်။ ဒါကြောင့်မို့လို့ လာမွေးပြီးသေ၊ သေပြီးမွေးတာဆိုတာ အဲ့ဒါ ဒုက္ခအကြီးစားပါ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇတၢင်းၼွၵ်ႈၼႆႉ ႁဝ်းတေဢမ်ႇတုမ်ႉတိူဝ်ႉၸႂ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶိုၼ်းတေလႆႈမႃးတူဝ်ထူပ်း တေလႆႈမႃးႁႃတူၺ်းဢၼ်ၸႅတ်ႈၼေႃႈ ယႃႇပေၵႂႃႇယွင်ႇဢၼ်မျၢတ်ႈ။ ဒါကြောင့်မလို့ အပြင်မှာ နားထောင်ဖူးတဲ့ဟာလည်း ကိုယ်ထဲမှာ စိတ်ထဲမှာ မဆင်ခြင်မိလို့ အခု လာကျင့်သုံးပြီး ရှာဖွေတွေ့မြင်နေတာပါ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၸႅတ်ႈၼႆႉ မၼ်းမီးတီႈတူဝ်တီႈၸႂ် တီႈဢၼ်ႁဝ်းလႆႈထူပ်းၼႆႉၵမ်းလဵဝ်။ အစစ်အမှန်ဆိုတာ ကိုယ်ထဲမှာ ရှာဖွေတွေ့ရှိနေတဲ့ဟာပါ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်းဢႃႈ။ ပေႃးႁဝ်းၼင်ႈမိူဝ်ႈလႂ်ၼႆၵေႃႈ ႁဝ်းၵေႃႈတေႁၼ်မိူဝ်ႈၼၼ်ႉ။ ဒါကြောင့်မို့လို့ အချိန်မရွေး ထိုင်တဲ့အချိန်မှာ ဒုက္ခသစ္စာ အမှန်တကယ် တွေ့မြင်မှာပါ။ ၵွပ်ႈပိူဝ်ႈၼၼ်လႄႈ ၼႂ်းၵၢၼ်ဢၼ်လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇႁဝ်းၼႆႉ ထိုင်တီႈဝႃႈ တေလႆႈၼင်ႈႁိုင်ႁိုင် ဝၼ်းလႂ် သီႇပွၵ်ႈ ပွၵ်ႈလႂ် 2 ၸူဝ်ႈမူင်း ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ယႃႇပေပိုတ်ႇတႃ မိုၼ်းတႃ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း။ ဒါကြောင့်မလို့ အနတ္တဝိပဿနာ ထိုင်ပြီးရှုမှတ်နည်းမှာ မရွေ့ မပြောင်း မတုန် မလှုပ် ကြာရှည်စွာ 2 နာရီ ကြည့်ရှုဆင်ခြင်မှတ်ရမှာ ဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆႉ သဵတ်ႈၸႃႇတြႃး တီႈဢၼ်မၼ်းမၢၼ်ႇမႅၼ်ႈၸီႉၸႂ်လိူဝ်ပိူၼ်ႈၼၼ်ႉ တုၵ်ႉၶသဵတ်ႈၸႃႇဝႃႈၼၼ်ႉ မၼ်းပဵၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ။ ဒါကြောင့်မို့လို့ အမှန်တကယ် အမှန်တဲ့တရားဟာ ဒုက္ခသစ္စာ နာမှု ကျင်မှု ကိုက်မှု ခဲမှု ထုံကျင်မှုပါ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇပွင်ႇ ႁဝ်းၸင်ႇတေမႃးႁႃ။ ဒါကြောင့်မို့လို့ နာကျင်ကိုက်ခဲ ထုံကျင်မှု လာရှာဖွေတာပါ။ ၼႆႉ ပေႃးႁၼ်ၸဵပ်းၼမ်ၼမ် ႁူႉၸဵပ်းႁၼ်ၼမ်ၼမ်မႃး ႁဝ်းတေႁူႉ ႁဝ်းတေမေႃႁဵၼ်းၼႆႉ ႁဵၼ်းႁူႉလႆႈယူႇၸွမ်းမၼ်းလႆႈ။ နာမှု ကျင်မှု ရှာဖွေတွေ့မြင်တဲ့အခါမှာ အတူနေတတ်သွားမှာပါ။ ၵွပ်ႈပိူဝ်ႈၼၼ်ၼႃႇ သဵတ်ႈၸႃႇတြႃးဢၼ်ဝႃႈၼၼ်ႉ ၸင်ႇဝႃႈမၼ်းလီၵူဝ် ဢၼ်ၸဵပ်း ဢၼ်တုၵ်ႉၶ ၶၢၼ်ဢူၵ်းၶၢၼ်ၸႂ်။ ၵွပ်ႈပိူဝ်ႈ ပေႃးႁဝ်းၶႂ်ႈပူၼ်ႉၸဵပ်းၼႆၵေႃႈ ႁဝ်းလူဝ်ႇႁႃၸဵပ်း လူဝ်ႇႁၼ်ၸဵပ်း လူဝ်ႇႁူႉၸဵပ်း လူဝ်ႇယွမ်းႁပ်ႉၸဵပ်း ယဝ်ႉၵေႃႈ လူဝ်ႇမေႃဝၢင်း ဢၵျွင်းၶွင်ၸဵပ်းလႆႈ။ ဒါကြောင့်မို့လို့ ဒုက္ခသစ္စာကို မကြောက်ပါနဲ့။ ဒုက္ခသစ္စာကို မြင်ပြီး တွေ့ပြီးဆိုရင် လက်ခံရမယ်၊ ပြန်စွန့်လွှတ်ရမယ်။ အဓိကပါ။ ၼႆႉ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၵေႃႈ ႁဝ်းဢမ်ႇၶႂ်ႈပူၼ်ႉၸဵပ်း ဢမ်ႇၶႂ်ႈပူၼ်ႉတုၵ်ႉၶ။ ဒါကြောင့်မလို့ နာမှုကျင်မှု မတွေ့ဘူးဆိုရင် ဒုက္ခလွတ်အောင် ဒုက္ခသစ္စာလွတ်အောင် မကျင့်သုံးချင်ပါဘူး။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈပူၼ်ႉၸဵပ်း ၶႂ်ႈပူၼ်ႉတုၵ်ႉၶၼႆၵေႃႈ ဢၵျွင်းတီႈႁဵတ်းႁႂ်ႈႁဝ်းၸဵပ်း ႁဵတ်းႁႂ်ႈတုၵ်ႉၶၼႆႉ ပဵၼ်သင်။ ဒါကြောင့်မို့လို့ ဒုက္ခသစ္စာကို လွတ်ချင် နာမှုကျင်မှု လွတ်ချင် အဲ့ဒါကို ၵေႃႈၼႆ ပေႃးဢဝ်တီႈၵႂၢင်ႈမၼ်းၼႆႉ ဢၼ်ႁဵတ်းႁႂ်ႈမၼ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ၵွပ်ႈပိူဝ်ႈၵိလေႇသႃႇ 10 တူဝ်ၼၼ်ႉ ဢွၼ်ႁူဝ်လႄႈ ပဵၼ်မႃး ဢၼ်ႁဝ်းလႆႈၵိူတ်ႇ လႆႈထဝ်ႈ လႆႈပဵၼ် လႆႈတၢႆၼၼ်ႉ။ ဒါကြောင့်မို့လို့ လာမွေးဖြစ်သေ ရောဂါဖြစ်ပြီး သေတာဆိုရင် ကိလေသာ 10 ပါးကြောင့်ပါ။ ကိလေသာ 10 ပါး ဦးဆောင်တာပါ။ ပေႃးမႃးယေႃႈၵႅပ်ႈတႄႉတႄႉ မၼ်းၶဝ်ႈဢူၵ်းၶဝ်ႈၸႂ်ငၢႆႈငၢႆႈၼႆႉ ၵွပ်ႈပိူဝ်ႈ ဢတ်ႉတ လေႃးၽ လႄႈ မႃႇၼ။ စိတ်ဝင်တစား ရှာဖွေမယ်ဆိုရင် အကျဉ်းချုပ်ရင် လောဘ အတ္တ မာနကြောင့်ပါ။ ၵွပ်ႈပိူဝ်ႈဝႃႈ မႃႇၼၼႆႉ ၵဝ်မီး မီးၵဝ်၊ ၵွပ်ႈပိူဝ်ႈ ဢတ်ႉတၼႆႉ သမ်ႉၵဝ်ပဵၼ် ပဵၼ်ၵဝ်၊ လေႃးၽသမ်ႉ ၶႂ်ႈလႆႈဢၼ်မီးၵဝ် ၵဝ်မီး၊ ၶႂ်ႈလႆႈဢၼ်ပဵၼ်ၵဝ်လႄႈ ၵဝ်ပဵၼ်။ ဒါကြောင့်မို့လို့ လောဘက ငါလိုချင်တယ်၊ ငါရှိတယ်၊ အတ္တက ငါ့ကိုယ် ငါ့ဟာ ငါ့ဥစ္စာ၊ တၼႃႇၵ ငႃလူဝ်ႇၶျိၼ်ႇလႄႈ ငႃႈၵွင်ႈ ငႃႈၵူဝ် ငႃႈၶႄႇ ငႃႈလႅတ်း လူဝ်ႇၶျိၼ်ႇလႄႈ၊ ငႃႈၽဝ လူဝ်ႇၶျိၼ်ႇလႄႈ၊ ငႃႈဢုတ်ႉၸႃႇ လူဝ်ႇၶျိၼ်ႇလႄႈ၊ လူဝ်ႇၶျိၼ်ႇတမျႃႉ ဢလေႃးပ ဝႃႈ။ လႄႈ ၵွပ်ႈပိူဝ်ႈၼၼ် ၼႂ်းလၢႆးႁဝ်းလႆႈမႃးႁဵတ်းၸၢင်ႉတိုဝ်းၵမ်ၼႆႉၼႆႉ မၼ်းဢမ်ႇၸႂ်ႈဝႃႈ ၵေႃႉလႂ်ပုၵ်ႉၵူဝ်ႇ ၵေႃႉလႂ်ၵေႃႉၼိုင်ႈလႄႈ ဢဝ်မႃးလႃႈလီႈႁဵတ်း ဢမ်ႇၸႂ်ႈ ၼႂ်းလၢႆးၵၢၼ်ဝိပသ်သၼႃႇၼႆႉ။ ဒါကြောင့်မလို့ အနတ္တဝိပဿနာ လာကျင့်သုံးတာဆိုတာ ပုဂ္ဂိုလ်တစ်ယောက်တစ်ဦးဟာ မဟုတ်ပါဘူး။ ၵွပ်ႈပိူဝ်ႈဢဝ်ပိူင်ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉတီႈပၼ်ႇၸဝၵ်ႉၵီႇႁႃႈၸဝ်ႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ပဵၼ်ပိူင်မၼ်း။ မူရင်းကတော့ ဘုရားရှင်ကို အနတ္တဝိပဿနာ ပဉ္စဝဂ္ဂီ ငါးဦးနဲ့ ဟောပေးတာပါ။ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈပဵၼ်ပုတ်ႉထမႃးယဝ်ႉၼႆ မၼ်းၸဝ်ႈလႆႈႁေႃးထမ်ႇမသဵတ်ႈၸႃႇယဝ်ႉ ဝၢႆးသေၼၼ်ႉမႃးၼႆၵေႃႈ ၸင်ႇတေလႆႈႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ 5 ဝၼ်းထတ်းၵၼ်။ ဘုရားရှင် ဘုရားဖြစ်တော်မူပြီး အစမှာ ဓမ္မစကြာ ဟောပါတယ်။ ဓမ္မစကြာ ဟောပြီး လဆုတ် 1 ရက်မှ 5 ရက်အထိ အနတ္တလက္ခဏသုတ်ကို 5 ရက်ဆက်တိုက် ဟောပါတယ်။ လႄႈ ၵွပ်ႈပိူဝ်ႈၼၼ်ၼႆ ဢၼတ်ႉတ ဢၼ်ဝႃႈၼႆႉ မၼ်းၵပ်းၵၢႆႇလူၺ်ႈလွင်ႈ ပရမတ်ႉထသဵတ်ႈၸႃႇ။ ဒါကြောင့်မို့လို့ အနတ္တဝိပဿနာဆိုတာ ပရမတ္ထသစ္စာပါ။ မၼ်းပဵၼ်သဵၼ်ႈတၢင်းတီႈဢၼ်ၵႂႃႇသိုဝ်ႈသိုဝ်ႈ မၼ်းဢမ်ႇၵူင်ႉဢမ်ႇသႂ်ႇ မၼ်းဢမ်ႇဢဝ်သမထ မၼ်းဢဝ်ဝိပသ်သၼႃႇလွၼ်ႉလွၼ်ႉၼႃႇ။ သူက သမထလမ်းကြောင်းကို မယူပါဘူး။ ဝိပဿနာသက်သက်ကိုပဲ ကျင့်သုံးသွားပါပါ။ ၵွပ်ႈပိူဝ်ႈၼၼ် ပေႃးဢဝ်လၢႆးပိူင်ႁဵတ်း ပိူင်ၸၢင်ႉ ပိူင်တိုဝ်းၵမ်မၼ်းဝႃႈၼၼ်ၼႆ ဒါကြောင့်မို့လို့ မူပိုင်ကျင့်သုံးတဲ့နည်းတွေဟာ ပေႃးပွင်ႇၵႂၢမ်းဢႃႇႁႃႇရၼၼ်ႉၼႆ အာဟာရ စကားနဲ့ ပြောမယ်ဆိုရင် တူၺ်းတူဝ်ႁႂ်ႈႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်။ ကိုယ်ထဲမှာ မြင်အောင်ကြည့်ပြီးမှ ကိုယ်ထဲမှာ ငါမရှိဘူးဆိုတာ မြင်အောင်ကြည့်ပါ ရှုမှတ်ပါ။ ၵွပ်ႈပိူဝ်ႈၼၼ် ပေႃးၼင်ႈယဝ်ႉၼႆ ၼင်ႈယဝ်ႉၼႆ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ဒါကြောင့်မို့လို့ တရားထိုင်ပြီဆိုရင် နာမှု ကျင်မှု ဒုက္ခ ဖြစ်ပေါ်လာအောင် ထိုင်ပြီး ရှုမှတ်ပါ။ ၵွပ်ႈပိူဝ်ႈၼၼ် ပေႃးၶႂ်ႈမၼ်းႁၼ်သဵတ်ႈၸႃႇတြႃးဝႆးဝႆးၼႆၵေႃႈ ႁဝ်းယႃႇပေၼင်ႈထမ်ႇမတႃႇယူဝ်းယူဝ်း ၼင်ႈႁႂ်ႈတၢင်ႇသုင်။ ပေႃးႁဝ်းယၢမ်ႈတၢင်ႇတႅမ်ႇၼႆၵေႃႈ တၢင်ႇသုင်သုင်ၼၼ်ႉ၊ ပေႃးႁဝ်းယၢမ်ႈတၢင်ႇသုင်သုင်လႆႈယဝ်ႉၼႆၵေႃႈ ၼင်ႈမႁႃႇပရိၼ်ႇ။ ဒါကြောင့်မလို့ အရေးကြီးတာက ဒုက္ခသစ္စာ အမြန်မြင်စေချင်တယ်ဆိုရင် မြင့်မြင့်တင်ပါ၊ ခြေပေါင်ပေါ်မှာ မြင့်မြင့်တင်ပါ၊ တင်ပလ္လင်ခွေပါ၊ သို့မဟုတ် မဟာပလ္လင်ထိုင်လည်း ပိုကောင်းတယ်၊ ပိုအမြင်မြန်ပါတယ်။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းႁၼ်ၵဝ်ယဝ်ႉ မၼ်းဢမ်ႇႁၼ်ပိူၼ်ႈ။ ဒါကြောင့်မလို့ ငါမြင်ပြီဆိုရင် သူများကို မမြင်တော့ပါဘူး။ ပေႃးမၼ်းယင်းတိုၵ်ႉႁၼ်ပိူၼ်ႈၼႆ ဢမ်ႇပႆႇႁၼ်ၵဝ်တိူဝ်ႉ။ သူများမြင်တယ်ဆိုတာ ကိုယ့်ကိုယ်ကို မမြင်သေးပါဘူး။ ၵွပ်ႈပိူဝ်ႈၵဝ်တူဝ်ၼႆႉၼႆႉ မၼ်းပဵၼ်ဢတ်ႉတတိတ်ႉထိ။ ငါကြောင့်မလို့ အတ္တဒိဋ္ဌိ ဖြစ်သွားတာပါ။ ၼႂ်းၵိလေႇသႃႇ 10 တူဝ်ၼႆႉ ဢၼ်ၼႆႉပဵၼ်ႁူဝ်ငဝ်ႈမၼ်း။ ကိလေသာ 10 ပါးထဲမှာ အဓိကက အတ္တဒိဋ္ဌိက ဦးဆောင်တာပါ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈၵေႃႉလႂ်ပဵၼ်ႁူဝ်ငဝ်ႈမၼ်းၼႆၵေႃႈ ႁဝ်းဢဝ်ႁူဝ်ငဝ်ႈမၼ်းဢွၼ်တၢင်း။ ဘယ်ဟာ ဦးဆောင်တယ်လဲဆိုတာ အဲ့ဒါ အဓိကပဲ ရှုမှတ် ထုတ်မှတ်သွားမှာပါ။ ၵႃႈၼႆႉ ပေႃးႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇ ၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၼၼ်ႉ နာမှု ကျင်မှု ပူမှု အေးမှု တွေ့မြင်လာပြီဆိုရင် ၵွပ်ႈပိူဝ်ႈႁႂ်ႈႁူႉဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ၼႆႉ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ နာမှု ကျင်မှု ဒုက္ခသစ္စာ မြင်ပြီဆို အကျိုးဒုက္ခပါ။ ယႃႇပေၶႂ်ႈႁႂ်ႈမၼ်းႁၢႆၼႆ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ။ မပျောက်စေချင်ပါနဲ့၊ သူ့အလုပ်သူ လုပ်တာပါ။ ပေႃးတေဢဝ်ပိူင်ႁဝ်းႁေႃႈလူတ်ႉဝႃႈၼႆၵေႃႈ ဢၼ်ၸဵပ်းၵႅၼ်ႇၼၼ်ႉ မၼ်းမိူၼ်ၼင်ႇၼမ်ႉမၼ်းလူတ်ႉ ၼမ်ႉမၼ်းၵႃး။ ကားနဲ့ ဥပမာပြောမယ်ဆိုရင် နာမှု ကျင်မှု ဒုက္ခသစ္စာဟာ ဆီသလိုပါပဲ။ ၵွပ်ႈပိူဝ်ႈၼၼ်ၼႆ တူဝ်ႁဝ်းၼႆႉၵေႃႈမိူၼ်ၵႃး၊ ၸႂ်ႁဝ်းၼႆႉၵေႃႈမိူၼ်ၵူၼ်းႁေႃႈၵႃး၊ ဢၼ်ၸဵပ်းၼႆႉၵေႃႈမိူၼ်ၼင်ႇၼမ်ႉမၼ်းၵႃး။ ဒါကြောင့်မို့လို့ ကိုယ်ဟာ ကားတစ်စီးသလို ဖြစ်ပါတယ်၊ ဥပမာဖြစ်ပါတယ်။ စိတ်ဟာ ကားမောင်းတဲ့သူ ဖြစ်ပါတယ်။ ဒုက္ခသစ္စာဟာ နာမှု ကျင်မှုဟာ ဓာတ်ဆီ တလိုဖြစ်ပါတယ်။ ၵွပ်ႈပိူဝ်ႈၼၼ်ၼႆႉ ပေႃးဢမ်ႇမီးၼမ်ႉမၼ်းၵေႃႈ ၵႃးၼႆႉ ဢမ်ႇၸၢင်ႈၵႂႃႇလႆႈ။ ဒါကြောင့်မို့လို့ ဓာတ်ဆီမရှိဘူးဆိုရင် ကားသွားလို့မရပါဘူး။ ၼႆႉ ၵွပ်ႈပိူဝ်ႈၼၼ် မိူဝ်ႈလဵဝ်ၼႆႉ ႁဝ်းၽွမ်ႉယဝ်ႉဝႃႈ တႃႇတေၵႂႃႇ ၵႃးၵေႃႈမီး ၼမ်ႉမၼ်းၵေႃႈမီး ၵူၼ်းႁေႃႈမၼ်းၵေႃႈမီး။ ဒါကြောင့်မို့လို့ အခုအဆင်သင့်ဖြစ်ပါပြီ။ ကားလည်းရှိပါတယ်၊ မောင်းတဲ့သူလည်းရှိပါတယ်။ နာမှုကျင်မှု ထုံကျင်ကိုက်ခဲမှုလည်း ပေါ်ပေါက်လာမှာဖြစ်ပါတယ်။ ၵႃႈၼႆႉ ဢၼ်ႁဝ်းတေၵႂႃႇသဵၼ်ႈတၢင်းလႂ် မၼ်းတေလဵဝ်ႉသၢႆႉႁႃႉ လဵဝ်ႉၶႂႃ မၼ်းတေၵႂႃႇသိုဝ်ႈသိုဝ်ႈ ၵွပ်ႈပိူဝ်ႈႁဝ်းဢမ်ႇပႆႇႁူႉၼႆၵေႃႈ ႁဝ်းတေလႆႈမႃးၽိုၵ်းဢဝ်။ ဒါကြောင့်မို့လို့ ဘယ်ဘက်သွားမလား၊ ညာဘက်သွားမလား၊ တည့်တည့်သွားမလားဆိုတာ လာကျင့်သုံးရှာဖွေတွေ့မှာဖြစ်ပါတယ်။ ၵွပ်ႈပိူဝ်ႈၼၼ် ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဒါကြောင့်မို့လို့ နာမှုကျင်မှုဆိုတာ ဒုက္ခသစ္စာပါ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ သမ်ႉပဵၼ်သင်၊ ပေႃးမၼ်းၸဵပ်း မၼ်းၵူၼ်ႉၶိုၼ်ႈ မိူၺ်ႈၵႅၼ်ႇမႃးယဝ်ႉၼႆ တၢင်းႁၼ်ၽိတ်းႁဝ်းၼၼ်ႉၼႆႉ သမ်ႉတေႁၼ်ဝႃႈ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း။ ဒုက္ခသစ္စာအကြောင်း နာမှုကျင်မှုရဲ့အကြောင်းဟာ ငါ့ဟို၊ ငါ့ကိုယ်၊ ငါ့ဟာ၊ ငါ့ဥစ္စာ အဲ့ဒါ ဒုက္ခသစ္စာအကြောင်းပါ။ ႁူဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ ၶႃၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ တူဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ခေါင်းဟာ အကြောင်းဒုက္ခပါ၊ နာမှုဟာ အကျိုးဒုက္ခပါ။ ခါးမှာ အကြောင်းဒုက္ခပါ၊ ခါးနာတာ အကျိုးဒုက္ခပါ။ ခြေလက် တင်ပါး အဲ့ဒါ အကြောင်းဒုက္ခပါ။ နာမှုကျင်မှုက အကျိုးဒုက္ခပါ။ ဢၼ်ၼႆႉမၼ်းပဵၼ်ၵၢၼ်တီႈ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းတိုၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ အဲ့ဒါက မိစ္ဆာဒိဋ္ဌိ မိစ္ဆာသင်္ကပ္ပတွေ တွေ့မြင်တဲ့သဘောပါ။ ၼင်ႇႁိုဝ်လႄႈ မၼ်းပေႃးတေႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႆ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းလဵဝ် ႁွင်ႉဝႃႈ မတ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်ၼႆႉ။ အမှန်တရားကို တွေ့မြင်နိုင်အောင် လာကျင့်သုံးအားထုတ်တဲ့အချိန် မဇ္ဈိမပဋိပဒါ အလယ်အလတ်လမ်း မဂ္ဂင်လမ်းကြောင်းကို ကျင့်သုံးသွားမှာပါ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တၢင်းႁၼ်မၢၼ်ႇမႅၼ်ႈ တၢင်းဝူၼ်ႉမၢၼ်ႇမႅၼ်ႈ။ သမ္မာဒိဋ္ဌိ သမ္မာသင်္ကပ္ပ အမှန်မြင်မှု အမှန်တွေ့မြင်မှု ဆင်ခြင်မှုပါ။ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ ႁၼ်သင်ၼႆ ႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼႆႉ မၼ်းပဵၼ်တုၵ်ႉၶ။ မှန်ကန်မြင်မှု မှန်ကန်တွေ့မြင်မှု ဆင်ခြင်မှုဆိုတာ ဘာတွေတွေ့မြင်လဲဆိုတာ ဒုက္ခသစ္စာတွေကို တွေ့မြင်မှု ဆင်ခြင်မှုပါ။ ယဝ်ႉၵေႃႈ ႁူႉၸၵ်းလွင်ႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼိတ်ႉသၢၼ်ႇၼႆႉ မၼ်းမီးဢၵျွင်း မၼ်းမီးႁဵတ်ႇမၼ်း။ ပြီးတော့ ဒုက္ခသစ္စာ ထုံကျင်ကိုက်ခဲမှုဟာဆိုတာ သမုဒယသစ္စာအကြောင်းရှိပါတယ်။ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ငါ့ကိုယ် ငါ့ဟာ ငါ့ဥစ္စာ ငါ့ခြေ ငါ့လက် ငါ နာမှုကျင်မှု ငါဟာမဟုတ်ဘူး အနတ္တသဘောပါ။ ၵမ်းၼႆႉ တူဝ်သမုတယသဵတ်ႈၸႃႇ ဢတ်ႉတ သမ်ႉမႃးပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ်။ အခု သမုဒယသစ္စာဆိုတာ ငါ့ကိုယ် ငါ့ဟာ ငါ့ဥစ္စာ ငါ့ခေါင်း ငါ့ခြေ ငါ့လက်။ ဢၼ်ၼႆႉ ႁူဝ်ၶေႃႈတႄႉ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ တူၺ်းတူဝ်ႁႂ်ႈႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်။ အခု စောစောပိုင်းက ပြောလာခဲ့တာ ကိုယ်မြင်အောင်ကြည့်၊ ကိုယ်တွေ့အောင်ကြည့်၊ ပြီးတော့ ကိုယ်ထဲမှာ ငါမရှိဘူးဆိုတာ ကြည့်ရှုမှတ် ရှုမှတ်ပါ။ ပေႃးတေဢဝ်ၼႂ်း မႁႃႇသတိပထၢၼ်ႇဝႃႈၼႆႉ မၼ်းပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ သတိပဋ္ဌာန်လေးပါးထဲမှာ ပြောမယ်ဆိုရင် ကာယာနုပဿနာသတိပဋ္ဌာန်ပါ။ ၵူၺ်းၵႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉ မၼ်းၸႅၵ်ႇဝႆႉပဵၼ်ယူႇသွင်ၸုမ်း။ ကာယာနုပဿနာသတိပဋ္ဌာန်ထဲမှာ ခွဲပြမယ်ဆိုရင် နှစ်ဖွဲ့ရှိပါတယ်။ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ တီႈသုတ်ႉတၼ်ႇလႄႈ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇ တီႈဢၽိထမ်ႇမႃႇ။ ကာယာနုပဿနာသုတ်တန္တထဲမှာနဲ့ ကာယာနုပဿနာအဘိဓမ္မာပရမတ္ထထဲမှာ ၼႂ်းသုတ်ႉတၼ်ႇတၼႆႉ မၼ်းပဵၼ် သမထ ၼႂ်းဢၽိထမ်ႇမႃႇၼႆႉ မၼ်းပဵၼ်ဝိပသ်သၼႃႇ။ သုတၼ်ႇတထဲမှာက သမထသဘောပါ၊ အဘိဓမ္မာက ဝိပဿနာသဘောပါ။ ၵွပ်ႈပိူဝ်ႈၼၼ် ပေႃးဢဝ်ၼႂ်းလၢႆးသုတၼ်ႇဝႃႈၼႆၼႆႉ မၼ်းႁဵတ်းလႆႈဢၼ်လႂ်ဢၼ်ၼိုင်ႈၵူၺ်း။ ပေႃးဢဝ်လၢႆးဢၽိထမ်ႇမႃႇဝႃႈၼႆ မၼ်းလႆႈတင်းသီႇဢၼ်ၼႃႇ ၼႂ်းမႁႃႇသတိပထၢၼ်ႇၼႆႉ။ သုတ္တန်ထဲမှာ ကျင့်သုံးမယ်ဆိုရင် တစ်မျိုးတည်းရတာပါ။ အဘိဓမ္မာထဲမှာ ကျင့်သုံးမယ်ဆိုရင် လေးပါးစလုံး သတိပဋ္ဌာန်လေးပါးစလုံး ဝင်သွားတာပါ။ ၵွပ်ႈပိူဝ်ႈႁဝ်းၵေႃႈ တေယၢမ်ႈၽိုၵ်း ယၢမ်ႈၵျၢင်ႉ ယၢမ်ႈတိုဝ်းၵမ်ၵၼ်မႃးယူႇၼႆလႄႈ ၵွပ်ႈပိူဝ်ႈႁၼ်ယဝ်ႉ ႁူႉယဝ်ႉ ၵႂႃႇယဝ်ႉ ပႆယဝ်ႉ ယၢင်ႈယဝ်ႉ ယုၵ်ႉယဝ်ႉ ၼင်ႈယဝ်ႉ ၶဝ်ႈယဝ်ႉ ဢွၵ်ႇယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ၵိၼ်ယဝ်ႉ ၵဵဝ်ႉယဝ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သတိပထၢၼ်ႇၼႂ်းသုတ်ႉတၼ်ႇ။ သတိပဋ္ဌာန်သုတ်ႉတန်ႇထဲမှာဆိုရင် အားလုံးကျင့်သုံးဖူးလာမှာပါ။ သွားတယ်၊ မတယ်၊ ချတယ်၊ ကိုင်တယ်၊ စားတယ်၊ ဝါးတယ်၊ မျိုတယ်၊ ကြည့်ရင်လည်းမြင်တယ်၊ မြင်တယ်။ အဲ့ဒါ ပညတ်သဘောနဲ့ ကျင့်သုံးသွားတဲ့နည်းပါ။ ပေႃးဢဝ်ၼႂ်းဝိပသ်သၼႃႇ ၼႂ်းသတိပထၢၼ်ႇ ၼႂ်းပရမတ်ႉထသဵတ်ႈၸႃႇၼၼ်ႉ ဢၼ်မၼ်းပဵၼ် ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ၊ ဢၼ်ၸဵပ်း ၵႅၼ်း တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ တီႈမၼ်းပဵၼ်ယူႇၼႆႉ မၼ်းသမ်ႉဢမ်ႇၸႂ်ႈၵဝ် ဢၼတ်ႉတ။ အဘိဓမ္မာထဲမှာက သတိပဋ္ဌာန်နဲ့ ကျင့်သုံးမယ်ဆိုရင် နာမှု၊ ကျင်မှု၊ ကိုက်မှု၊ ခဲမှု၊ ယားယံမှု၊ ယိုစီးမှု၊ အေးမှု၊ ပူမှုဆိုတာ အဲ့ဒါ ဝိပဿနာအကြောင်းတွေပါ။ သင်ဝႃႈမၼ်းပဵၼ်ပရမတ်ႉထသဵတ်ႈၸႃႇၼႆၸိုင် ၼႆၵေႃႈ မၼ်းလူဝ်ႇပဵၼ်ၸိူင်ႉၼႆၼႆ ပေႃးဢဝ်လၢႆးမႁႃႇသတိပထၢၼ်ႇၼႆ ပရမတ်ႉထသဵတ်ႈၸႃႇဝႃႈၼႆ။ ပရမတ္ထသစ္စာထဲမှာ ဆိုမယ်ဆိုရင် အဲ့ဒါ အဓိက အဘိဓမ္မာထဲက အားလုံးအကျုံးဝင်သွားမှာပါ။ ၵႃႈၼႆႉ ပေႃးမႃးၸႅၵ်ႇထတ်းတူၺ်းၼႆ ၵွပ်ႈပိူဝ်ႈၼႂ်းသတိပထၢၼ်ႇ ၼႂ်းသုတ်ႉတၼ်ႇၼႆႉ မၼ်းဢဝ်သတိပဵၼ်ပိူင်လူင်၊ ပေႃးဝႃႈၶဝ်ႈမႃးၼႂ်းပရမတ်ႉထသဵတ်ႈၸႃႇၼႆႉ သမ်ႉဢဝ်ပိင်ႇၺႃႇပဵၼ်ပိူင်လူင်။ ဒီဟာလာခွဲခြား စိတ်ဖြာကြည့်မယ်ဆိုရင် သုတ္တန်ထဲက သတိပဋ္ဌာန်က သတိဦးဆောင်တာပါ။ အဘိဓမ္မာ သတိပဋ္ဌာန်နဲ့ ကျင့်သုံးတော့မယ်ဆိုရင် ပရမတ္ထသစ္စာနဲ့ ဦးဆောင်တာပါ။ ဝိပဿနာနဲ့ ဦးဆောင်တာပါ။ ပေႃးဝႃႈမၼ်းပဵၼ်ဝိပသ်သၼႃႇၸႅတ်ႈၼႆတႄႉ သဵၼ်ႈတၢင်းမၼ်းတႄႉ လိူဝ်သေၼိပ်ႉပၢၼ်ႇၼႆႉ ဢမ်ႇမီးတီႈလႂ်။ ဝိပဿနာအစစ်ဆိုတာ လမ်းကြောင်းကတော့ နိဗ္ဗာန်လမ်းကြောင်း သက်သက်သာ ရှိပါတယ်။ ကျန်တဲ့လမ်းကြောင်း မရှိပါဘူး။ ၵွပ်ႈပိူဝ်ႈၼၼ် ၼႂ်းဢရိယမၵ်ႉၵပႅတ်ႇပိူင်ၼႆႉ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉ ၸႅင်ႈၸႅင်ႈလႅင်းလႅင်းလီလီဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ ဒါကြောင့်မို့လို့ မြတ်စွာဘုရားရှင်က မဂ္ဂင်ရှစ်ပါးထဲမှာ ရှင်းပြထားပါတယ်။ သမ္မာဒိဋ္ဌိ၊ သမ္မာသင်္ကပ္ပ၊ သမ္မာဝါစာ၊ သမ္မာကမ္မန္တ၊ သမ္မာအာဇီဝ၊ သမ္မာသတိ၊ သမ္မာဝါယာမ၊ သမ္မာသတိ၊ သမ္မာသမာဓိ၊ မဂ္ဂင်ရှစ်ပါး ရှင်းပြထားပါတယ်။ ဢၼ်ၼႆႉ မၼ်းတိုၼ်းဝႃႈဝႆႉဝႃႈ ပဵၼ်ပိင်ႇၺႃႇဢွၼ်ႁူဝ်။ အဲ့ဒါ ပညာကို ဦးဆောင်တဲ့ဟာ ရှင်းပြပြောပြသွားတာပါ။ ပေႃးႁဝ်းသမ်ႉတေၶိုၼ်းပိၼ်ႈၽုၼ်ၼႆလႄႈ ဢဝ်သတိသမႃႇထိဢွၼ်ႁူဝ်ၼၼ်ႉ ၽိတ်းပိူင်ၽြႃးယဝ်ႉ။ ဒီဟာနဲ့ ပြောင်းပြန်ယူမယ်ဆိုရင် သီလ သမာဓိ ပညာ ယူမယ်ဆိုရင် ဘုရားမူနဲ့ ပြောင်းလဲမှု ဖြစ်သွားတာပါ။ ပေႃးဢဝ်သိၼ် သီႇလ သမႃႇထိ ဢွၼ်ႁူဝ်ၼႆၸိုင် ၽြႃးပဵၼ်ၸဝ်ႈ ဢမ်ႇပႆႇပွင်ႇမႃးၼႆၵေႃႈ မၼ်းပဵၼ်ၶွင်ၵိုၵ်းလုၵ်ႈၵမ်ႇၽႃႇယူႇယဝ်ႉ။ သီလ သတိနဲ့ ဦးဆောင်သွားတဲ့ဟာဆိုရင် ဘုရားရှင်က မပေါ်ပေါက်ခင်က သီလ ဦးဆောင်သွားတာ ကျင့်သုံးနေတာ ရှိပါတယ်။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈ ပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢဝ်ပိင်ႇၺႃႇဢွၼ်ႁူဝ်လႄႈ ၸင်ႇတေၵိူတ်ႇၶိုၼ်ႈမႃးပဵၼ် ပုတ်ႉထၶမ်းၽြႃးပဵၼ်ၸဝ်ႈၼႆ။ ဘုရားရှင် ဘုရားဖြစ်တော်မူပြီးမှ သမ္မာဒိဋ္ဌိ သမ္မာသင်္ကပ္ပ ပညာ ဦးဆောင်ပြီး လာပြီး ဟောပြောပြသတဲ့ဟာ ဖြစ်ပါတယ်။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈၵေႃႈ ႁၼ်ထိုင်ဝႃႈ ၼႂ်းသီႇလလႄႈ သမႃႇထိၼႆႉၼႆၵေႃႈ မၼ်းပဵၼ်ဢၼ်လီယူႇၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်မႃးၵိုၵ်းၸွမ်းပိင်ႇၺႃႇ ပိူၼ်ႈႁွင်ႉဝႃႈ သီႇလ သမႃႇထိ။ ပေႃးၵိုၵ်းၸွမ်းပိင်ႇၺႃႇၼႆႉ ပိူၼ်ႈႁွင်ႉဝႃႈ သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ဒါကြောင့်မလို့ ဒီသတိဦးဆောင်တာ သီလ သမာဓိ ဦးဆောင်တဲ့ဟာက ဘုရားရှင်က မပယ်ဖျက်ပါဘူး၊ ကောင်းတော့ကောင်းပါတယ်။ ဒါကြောင့်မလို့ မဂ္ဂင် 7 ပါးထဲမှာ လာတွဲထည့်ပါတယ်။ ဘုရားရှင်ဖြစ်ပေါ်လာပြီး မဂ္ဂင် 7 ပါးဟာ ပညာဦးဆောင်မှု လာရှင်းပြ လာပြောပြတာဖြစ်ပါတယ်။ သင်ဝႃႈ ႁဝ်းဢဝ်သတိဢွၼ်ႁူဝ်ၼႆၸိုင်ၼႆႉ ပေႃးပဵၼ်ၼၼ်ၼႆႉ ပေႃးႁဝ်းဢမ်ႇမီးပိင်ႇၺႃႇဢွၼ်ႁူဝ်ၼႆႉ ယၢင်ႈယူႇပႆယူႇ ယၢင်ႈယူႇပႆယူႇ ဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၸိုင် ဝူဝ်းၵႂၢႆးၼႆႉၵေႃႈ မၼ်းယၢင်ႈယူႇတင်းဝၼ်းတင်းဝၼ်း၊ ဢၼ်ပဵၼ်ၵႂၢင်ပဵၼ်ၽၢၼ်းယူႇၼႂ်းထိူၼ်ႇၼႂ်းပႃႇၼႆႉၵေႃႈ မၼ်းယၢင်ႈယူႇတင်းဝၼ်းတင်းဝၼ်း၊ ဢၼ်ၼၼ်ႉၵေႃႈ ထုၵ်ႇလီလႆႈတြႃးယူႇၼင်ႇၵဝ်ႇ။ ဒါကြောင့်မလို့ သတိဦးဆောင်ပြီး ကျင့်သုံးတဲ့ဟာဆိုရင် ကျွဲနွားတွေလည်း လန်းတယ် လန်းတယ်၊ သမင် တောထဲမှာ သမင်လည်း လန်းတယ် လန်းတယ် သူတို့သိပါတယ်။ ဒါကြောင့်မလို့ သူတို့ကလည်း နိဗ္ဗာန် မရောက်ပါဘူး။ လႄႈ ၵွပ်ႈပိူဝ်ႈၼၼ်ၼႆလႄႈ ၵူၼ်းႁဝ်းၸင်ႇယၢမ်ႈယၢင်ႈမိူၼ်ၶဝ်လႆႈၼႆႉ။ မိူဝ်ႈပေႃးၵူၼ်ႉမႃးသမ်ႉၼင်ႈၼႆႉ ပေႃးၼင်ႈ ပေႃးၵူၼ်ႉသမ်ႉပႆ ပေႃးပႆၵေႃႈသမ်ႉယၢင်ႈၼႆႉ။ ဒါကြောင့်မလို့ လူက သူတို့လောက်တောင်မှ လမ်းမလျှောက်နိုင်ပါဘူး။ သူတို့က အမြဲတမ်း လမ်းလျှောက်နေပါပဲ။ လူက မောရင် နားတယ် ထိုင်တယ်။ သူတို့က မရပ်မနား အမြဲတမ်း လမ်းလျှောက်နေတာပါ။ သူတို့ သိပါတယ်။ ၵွပ်ႈပိူဝ်ႈၼၼ်ၼႆႉ ယၢင်ႈယဝ်ႉပႆယဝ်ႉ ဢမ်ႇႁူႉဝႃႈၸၵ်း ဢမ်ႇႁူႉတုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆႉၵေႃႈ မၼ်းပိူင်ႈမိူၼ်ၼင်ႇဝူဝ်းၵႂၢႆး။ ဒါကြောင့်မို့လို့ လမ်းမှု ချမှု ပညာလမ်းမှု အဲ့ဒါ သိမှုဟာ ကျွဲနဲ့နွားက မကွာခြားပါဘူး။ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁူႉဝႃႈပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၸိုင် မၼ်းၵေႃႈမိူၼ်ၼင်ႇမႅဝ်းတီႈဢၼ်ထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈဢွၵ်ႇယူႇ၊ မၼ်းၵေႃႈဢမ်ႇႁူႉၸၵ်းတုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ႁဝ်းၵေႃႈဢမ်ႇပိူင်ႈမိူၼ်ၼင်ႇမႅဝ်းၼင်ႇၵဝ်ႇ။ ဝင်လေထွက်လေ အမြဲရှိတာ အမြဲသိတယ်ဆိုတာ ဝင်တယ်ထွက်တယ် ဝင်တယ်ထွက်တယ် ရှုမှတ်မှုပညာမပါဘူးဆိုတာ ကြောင်သလိုပါပဲ။ ကြောင်ကလည်း ဝင်လေထွက်လေရှိပါတယ်။ သူတို့ကလည်း သိပါတယ်။ ဝင်လေဝင်သွားတာလည်း သိတယ်။ ထွက်လေထွက်သွားတာလည်း သိတယ်။ လူက ဒီလိုမျိုးနဲ့ မှတ်သားမယ်ဆိုရင် ကြောင်သလိုဖြစ်ပါတယ်။ ဢူဝ်ႈ ၼၼ်ႉ ပွင်းယဝ်ႉ ဝႅပ်ႈယဝ်ႉ ပွင်းယဝ်ႉ ဝႅပ်ႈယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၵေႃႈ မႃၵေႃႈမီးယူႇၼႆႉ ၼွၼ်းၼႆႉလႄႈ ပွင်းယူႇ ဝႅပ်ႈယူႇ ပွင်းယူႇ ဝႅပ်ႈယူႇ မၼ်းၵေႃႈပွင်းပွင်းဝႅပ်ႈဝႅပ်ႈယူႇ မၼ်းဢမ်ႇႁူႉဝႃႈတုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ၵူၼ်းႁဝ်းၼၼ်ႉၵေႃႈ ဢမ်ႇပိူင်ႈၵၼ်ၼင်ႇၵဝ်ႇ။ ဖောင်းမှု ပိန်မှုဟာ ခွေးလည်းရှိပါတယ်။ လူက ဖောင်းမှု ပိန်မှုပဲ မှတ်သွားမယ်ဆိုရင် ပညာလည်းမပါ ဒုက္ခသစ္စာလည်း မတွေ့ဘူးဆိုရင် ခွေးနဲ့ ဘာမှ မကွာခြားပါဘူး။ ၵိၼ်ယဝ်ႉၵဵဝ်ႉယဝ်ႉ ၵိၼ်ယဝ်ႉၵဵဝ်ႉယဝ်ႉ ဢမ်ႇႁူႉဝႃႈဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆ ဝူဝ်းၵႂၢႆးၼႆႉၵေႃႈ မၼ်းၵဵဝ်ႉၵိၼ်ယိူဝ်ႈၵိၼ်ယၢဝ်း တင်းဝၼ်းတင်းဝၼ်းၼင်ႇၵဝ်ႇ မၼ်းၵေႃႈဢမ်ႇႁူႉၸၵ်းတုၵ်ႉၶ။ ၵူၼ်းႁဝ်းၼၼ်ႉၼႆၵေႃႈ ႁဝ်းၵုမ်ႇၵိၼ်ၵဵဝ်ႉ ၵဵဝ်ႉၵိၼ်ၵိၼ်ယူႇ ဝႃႈဢၼ်ၵဵဝ်ႉဢၼ်ၵိၼ်ၼႆႉ မၼ်းပဵၼ်တုၵ်ႉၶ ဢမ်ႇႁူႉပိူင်ၽွင်းငမ်းမၼ်းလႆႈပဵၼ်ဢၼတ်ႉတၼႆၵေႃႈ ႁဝ်းၵေႃႈဢမ်ႇပိူင်ႈမိူၼ်ၼင်ႇဝူဝ်းၵႂၢႆးၼင်ႇၵဝ်ႇ။ ဝမှု ဆမှု မျိုမှုဆိုတာ ကျွဲနွားလည်း စားပါတယ်။ မျိုပါတယ်။ ဝပါတယ်။ သူတို့လည်း သိပါတယ်။ ငါတို့လူက ဝတယ် မျိုတယ် စားတယ်ဆိုတာ အဲ့ဒါနဲ့ မှတ်သွားရင် နွားနဲ့ မကွာခြားပါဘူး။ အဓိက ပညာမပါလို့ပါ။ ဒုက္ခသစ္စာ မမြင်လို့ပါ။ တကယ်၍ ငါတို့လူက ဒီလိုမျိုးပဲ ဝတယ် စားတယ် မျိုတယ် အဲ့ဒါတွေပဲ မှတ်သွားမယ်ဆိုရင် ကျွဲနွားနဲ့ မကွာခြားပါဘူး။ ၵွပ်ႈပိူဝ်ႈၼၼ်ၼႆႉ လွင်ႈတၢင်းပိၼ်ႇၽႄ လွင်ႈတၢင်းၽူႈၼမ်း လွင်ႈတၢင်းဢၼ်ပိူၼ်ႈမႃးပိၼ်ႇ ၵွပ်ႈပိူဝ်ႈၵမ်ႈၼမ် ဝႃႈၼႂ်းမိူင်းထႆးမိူင်းမၢၼ်ႈ ၵူႈတီႈၵူႈတၢင်း ၶဝ်ၵႆႉဢဝ်သိၼ် သီႇလ သမႃႇထိ ပိင်ႇၺႃႇၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း သမ်ႉဝႃႈ ဢဝ်ပိင်ႇၺႃႇ သီႇလ သမႃႇထိ မၼ်းပိူင်ႈၵၼ်ၸိူင်ႉၼႆ။ ဒါကြောင့်မလို့ မြန်မာပြည်မှာ ဆို ယိုးဒယားမှာ ဆို ဗုဒ္ဓဘာသာ ခပ်များများက သီလ သမာဓိ ပညာ အဲ့ဒါလိုပဲ စီစဉ်ပြီးတော့ ချမှတ်သွားတာပါ၊ ဟောပြောသွားတာပါ။ တကယ်၍ ဘုရားရှင်က ပညာ သီလ သမာဓိ အဲ့ဒါလို ချထားပါတယ်၊ ဟောပြထားပါတယ်။ တကယ်၍ လာပြောင်းပြန်မယ်ဆိုရင် ဘုရားရှင်နဲ့ ဆန့်ကျင်ဘက် ဖြစ်သွားမှာပါ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၵူၼ်းဢၼ်လႆႈယူႇမႃး ၶၢဝ်းယၢမ်းႁိုင် လႆႈႁဵၼ်းပရိယတ်ႉမႃးၼၼ်ႉ မၢင်ၵေႃႉၶဝ်ႁဵၼ်းယူႇ 9 ပီ 10 ပီ 20 ပီ ၵႃႈၸူဝ်ႈတေလႆႈဢွင်ႇမႃးၼႆႉ ၶဝ်ႁၼ်ထိုင်ဝႃႈ ၼိပ်ႉပၢၼ်ႇၼႆႉ ဢမ်ႇငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ဒါကြောင့်မို့လို့ အခြားဆရာတော်တွေမှာ 10 နှစ် 20 နှစ် ပရိယတ်္တိ စာသင်ပြီး သိလာတာ။ နိဗ္ဗာန်အကြောင်းတွေ သိလာတာ။ နိဗ္ဗာန်ဆိုတာ လွယ်လွယ်နဲ့ ရောက်မှုမဟုတ်ဘူးဆိုတာ သူတို့ စိတ်ထဲမှာ ချမှတ်ပါတယ်။ ၵွပ်ႈပိူဝ်ႈဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈႁဝ်းၼၼ်ႉ ပိၼ်ႈၽူၼ်ပႅတ်ႈလႄႈ မၼ်းပဵၼ်ၸိူင်ႉၼၼ်ၵႂႃႇ။ ဘုရားရှင်ရဲ့ ဟောပြောချမှတ်ထားတဲ့ မူအကြောင်း သူတို့ ပြောင်းပြန်လှန်ထား၊ ပြောင်းပြန်လှန်ပြီးတော့ ချထားလို့ သီလ သမာဓိ ပညာလို့ အဲ့ဒါလို မှတ်ထားလို့ အဲ့ဒါ ဒါကြောင့်မလို့ သူတို့က ဒီ ဟို နိဗ္ဗာန်နဲ့ ဝေးတာပါ။ ဘုရားရှင်က ပညာ သီလ သမာဓိပါ။ ၵႃႈၼႆႉ ပေႃးႁဝ်းၶႂ်ႈၵႂႃႇၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ တႃႇတေလႆႈၵႂႃႇသေႃးပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇထွမ်ႇဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈလီလီ။ ဘုရားရှင်က နိဗ္ဗာန်လမ်းကြောင်းကို လိုက်တယ်ဆိုရင် ဘုရားရှင် ဟောပြောချမှတ်ထားတဲ့ မူအတိုင်းပဲ ပညာ သီလ သမာဓိ လမ်းကြောင်းနဲ့ ကျင့်သုံးသွားမယ်ဆိုရင် အမှန်တကယ် ရမှာပါ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးဢွၼ်ၵၼ်ႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵွပ်ႈပိူဝ်ႈႁဝ်းဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ် ဢၼ်မၼ်းႁူႉလီ ၸႅင်ႈလီ လႅင်းလီ လီလီၼၼ်ႉ ႁဝ်းသမ်ႉၶိုၼ်းတူၺ်းၼႂ်းတူဝ်ၼႂ်းၸႂ်ႁဝ်းၶိုၼ်း။ ဒါကြောင့်မလို့ ယောဂီတို့အားလုံးနဲ့ လာကျင့်သုံးတဲ့ဟာ ပညာဦးဆောင်ပြီး ကျင့်သုံးတဲ့ဟာ ဖြစ်ပါတယ်။ ၵွပ်ႈပိူဝ်ႈၼၼ် မႃးတူၺ်းၼႂ်းတူဝ်ႁဝ်း တီႈႁဝ်းယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် ဢၼ်ဝႃႈၼၼ်ႉ ႁဝ်းယင်းဢမ်ႇသင်ႇလႆႈ။ ပေႃးတေဢဝ်တႃၼိူဝ်ႉတူၺ်းၼႆၸိုင်ၼႆ ၶၢဝ်းယၢမ်းပူၼ်ႉမႃးယဝ်ႉ မီးႁူဝ်ၵေႃႈႁွၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆၵေႃႈၶၢင်း လုၵ်ႉၵေႃႈၶၢင်း ၵိၼ်ၵေႃႈၶၢင်း။ ဒါကြောင့်မို့လို့ ငါ့ဟို ငါ့ကိုယ် ငါ့ဟာ ငါ့ဥစ္စာ ငါ့ကောင်းဆိုတာ ဘာတစ်ခုမှ တားဆီးလို့ မရပါဘူး။ ဆံပင်ရှိရင်လည်း ဆံပင်က ဖြူတယ်၊ သွားရှိရင်လည်း သွားက ကျိုးတယ်၊ မျက်စိရှိရင်လည်း မျက်စိက မှုန်တယ်၊ နားရှိရင်လည်း နားက ထိုင်းတယ်၊ ခါးက ကိုင်းလာတယ်။ အဲ့ဒါ တားဆီးလို့ တစ်ခုမှ မရပါဘူး။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းၼႆၸိုင်ၼႆႉ ပေႃးဝႃႈမၼ်းပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်းၼၼ်ႉ ယႃႇပေမၼ်းႁွၵ်ႇ ယႃႇပေမၼ်းမူဝ်း ယႃႇပေမၼ်းဝၢင်ႇ ယႃႇပေမၼ်းႁဵဝ်ႇ ယႃႇပေမၼ်းထဝ်ႈ မၼ်းပဵၼ်သင် ႁဝ်းလူဝ်ႇဢုပ်ႉပိူင်ႇလႆႈယူႇယဝ်ႉၼႆ သင်ဝႃႈပဵၼ်တူဝ်ၶွင်ႁဝ်းတႄႉၼႆၸိုင် ဒါကြောင့်မို့လို့ တကယ်၍ ငါ့ကိုယ် ငါ့ဟာ ငါ့ဥစ္စာ ငါ့ဆံပင် ငါ့သွား ငါ့သားရေ မတွန့်စေနဲ့ဆိုတာ ဆံပင် မဖြူစေနဲ့ သွား မကျိုးစေနဲ့ဆိုတာ ငါ့ကိုယ် တကယ်၍ ပိုင်ဆိုင်မှုရှိတယ်ဆိုရင် တားလို့ရမှာပါ။ အခုက တားလို့မရပါဘူး။ သင်ဝႃႈမၼ်းပဵၼ်ႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်းၼႆ ယႃႇပေမၼ်းၸဵပ်း ယႃႇပေမၼ်းၵူၼ်ႉ ယႃႇပေမၼ်းမိူၺ်ႈ ယႃႇပေမၼ်းၵႅၼ်ႇ ႁဝ်းလူဝ်ႇသင်ႇလႆႈၵမ်းလဵဝ် ဢိူဝ်ႈ။ တကယ်၍ ငါ့ကိုယ် ငါ့ဟာ ငါ့ဥစ္စာ မနာစေနဲ့ မကျင်စေနဲ့ အဲ့ဒါကို တားလို့ရနိုင်ပါလား။ အခုက တားလို့မရပါဘူး။ ၵွပ်ႈပိူဝ်ႈၼၼ်ၼႆ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းဝႃႈဝႆႉသွင်ဢၼ်ဝႃႈ ဢတ်ႉတလႄႈ ဢၼတ်ႉတ ဢိူဝ်ႈ။ ဒါကြောင့်မလို့ အနတ္တလက္ခဏသုတ်ထဲမှာ ဘုရားရှင်က အတ္တနဲ့ အနတ္တ နှစ်မျိုး ဟောကြားထားပါတယ်။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်ဢၵျွင်းၶွင်တုၵ်ႉၶ၊ ဢၼတ်ႉတၼႆႉ သမ်ႉပဵၼ်ဢၵျွင်းၶွင်သုၶ၊ ဢတ်ႉတၼၼ်ႉ သမ်ႉပဵၼ်တူဝ်သမုတယသဵတ်ႈၸႃႇ၊ ဢၼတ်ႉတၼၼ်ႉ သမ်ႉပဵၼ်မၵ်ႉၵသဵတ်ႈၸႃႇ။ ဒါကြောင့်မို့လို့ အတ္တက သမုဒယအကြောင်းပါ၊ ဒုက္ခသစ္စာအကြောင်းပါ။ အနတ္တက ဒုက္ခချမ်းသာအကြောင်းပါ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်မၼ်းပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းသမ်ႉတေလႆႈဢဝ်ဢၼတ်ႉတ ၵွပ်ႈပႅတ်ႈဢတ်ႉတ။ ဒါကြောင့်မလို့ အခုဖြစ်စဉ်မှုဟာ အနတ္တသဘောကို အတ္တနဲ့ ဖြုတ်တာ ကျင့်သုံးတာ ဖြစ်ပါတယ်။ ဢဝ်မၵ်ႉၵသဵတ်ႈၸႃႇၼၼ်ႉ ၵွပ်ႈပႅတ်ႈတူဝ်သမုတယသဵတ်ႈၸႃႇ။ မဂ္ဂသစ္စာကို ယူပြီး သမုဒယသစ္စာ အကြောင်းတရားတွေကို ဖြိုဖျက် ဖြုတ်ပစ်တာ ဖြစ်ပါတယ်။ တူဝ်သမုတယသဵတ်ႈၸႃႇ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆ။ သမုဒယသစ္စာက ငါ့ကိုယ် ငါ့ဟာ ငါ့ဥစ္စာ ငါ့ခြေ ငါ့လက် ငါ့ခေါင်းပါ။ တူဝ်မၵ်ႉၵသဵတ်ႈၸႃႇ သမ်ႉဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ်၊ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ အနတ္တ မဂ္ဂသစ္စာက ငါ့ကိုယ် ငါ့ဟာ ငါ့ဥစ္စာ မဟုတ်ဘူး။ ကိုယ်လည်း ငါ့ဟာမဟုတ်ဘူး၊ နာမှုလည်း ငါ့ဟာမဟုတ်ဘူးလို့၊ စိတ်လည်း ငါ့ဟာမဟုတ်ဘူးဆိုတာ အဲ့ဒါ ကျင့်သုံးတဲ့နည်းပါ။ ၼၼ်ႉယဝ်ႉၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ အဲဒါကြောင့် မြတ်စွာဘုရားရှင်က ရူပခန္ဓာ အနတ္တ၊ ရုပ်ဟာ အကျိုးမရဘူးဆိုတာပါ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆ ပႃႇလိၼႆႉ ႁွင်ႉဝႃႈပဵၼ်ရုပ်ႈထၢတ်ႈ။ ငါ့ကိုယ်မဟုတ်ဘူးဆိုတာ ပါဠိလိုက ရုပ်တရားပါ။ ရုပ်ႈထၢတ်ႈၼၼ်ႉ သမ်ႉပဵၼ်ႁိုဝ်ၼႆ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ သိုပ်ႇပဵၼ် သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ယူႇတီႈၵဝ်ႇတီႈလဵဝ်။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းသိုပ်ႇပဵၼ် သိုပ်ႇလူႉ သိုပ်ႇပဵၼ် သိုပ်ႇလူႉ တိၵ်းတိၵ်းၼႆ။ ရုပ်ဓာတ်ရဲ့သဘောက နာမှု၊ ကျင်မှု၊ ကိုက်မှု၊ ခဲမှု၊ အေးမှု၊ ပူမှု၊ လေးမှု၊ ပေါ့မှု၊ ယိုစီးမှု၊ ဖြစ်ပျက်မှုသဘောတွေအားလုံးဟာ ငါ့ကိုယ်၊ ငါ့ဟာ၊ ငါ့ဥစ္စာမဟုတ်ဘူးဆိုတာ ပြတာပါ။ ၵွပ်ႈပိူဝ်ႈၼၼ်ၼႆ ပေႃးပွင်ႇၸႅင်ႈလႅင်းၸႂ်လီလီယဝ်ႉၼႆၸိုင် ဢေႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ မၼ်းပဵၼ်ဢၼတ်ႉတ ဢၼ်တီႈႁဝ်းဝႃႈမႃး ထႅင်ႈႁူဝ်ငဝ်ႈဝႃႈ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ် ဢၼ်ၼႆႉၵေႃႈ ပွင်ႇဝႃႈ မၼ်းပဵၼ် ၵႃႇယႃႇၼုပသ်သၼႃႇ သတိပထၢၼ်။ ဒါကြောင့်မို့လို့ ကိုယ်ထဲမှာ တွေ့အောင် ရှာဖွေ တွေ့မြင်ပြီဆိုရင် ငါ့ကိုယ်၊ ငါ့ဟာ၊ ငါ့ဥစ္စာမဟုတ်ဘူး၊ အနတ္တဖြစ်အောင် ကျင့်သုံးသွားတာ ဖြစ်ပါတယ်။ ၼၼ်ႉၼႆ သွင်မႃးၼႆႉ ပေႃးမၼ်းပႆႇၸဵပ်း ပႆႇတုၵ်ႉၶ ၸႂ်ၼႆႉ မၼ်းၽုင်ႉၽုင်ႉပိဝ်ပိဝ် ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ နံပါတ် 2 မှာ စိတ်က စိတ်ပျံ့လွင့်မှု၊ သွေးတိုးလွန်မှု၊ စိတ်မတည်ငြိမ်မှု၊ စိတ်ရှုပ်ယှက်ခတ်မှုဟာ အဲ့ဒါ စိတ်ဟာလည်း ငါ့ဟာ ငါ့ဥစ္စာမဟုတ်ဘူး၊ အကျိုးမရဘူး၊ အနတ္တသဘောပါ။ ဢၼ်ႁဝ်းမႃးတူၺ်းတီႈၸႂ်ၼႆႉ မၼ်းပဵၼ် စိတ်တႃၼုပသ်သၼႃႇ သတိပထၢၼ်။ စိတ်မှာ သိမှု လာကြည့်ရှုမှတ်နေတာဟာ စိတ်တႃၼုပသ်သနာ သတိပဋ္ဌာန်ပါ။ ၵွပ်ႈပိူဝ်ႈၼၼ်ၼႆ ပေႃးဢဝ်လၢႆးဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတေႁုပ်ႈတင်းသီႇဢၼ် ႁဵတ်းလႆႈတင်းသီႇဢၼ်ၵမ်းလဵဝ်။ ဒါကြောင့်မလို့ အခုကျင့်သုံးတဲ့နည်းဟာ သတိပဋ္ဌာန် လေးပါးစလုံး ဝင်သွားတာပါ။ ပေႃးဢဝ်သတိပထၢၼ်ၼႂ်းသုတ်ႉတၼ်ႇၼၼ်ႉ မၼ်းႁဵတ်းလႆႈဢၼ်လႂ်ဢၼ်ၼိုင်ႈၵူၺ်း။ ပေႃးတူၺ်းၵႃႇယၵေႃႈ ပဵၼ်ၵႃႇယ၊ တူၺ်းၸိတ်ႉတၵေႃႈ ပဵၼ်ၸိတ်ႉတ၊ တူၺ်းဝေႇတၼႃႇၵေႃႈ ပဵၼ်ဝေႇတၼႃႇ၊ တူၺ်းထမ်ႇမၼႆႉၵေႃႈ ပဵၼ်ထမ်ႇမ။ သုတ္တန္တထဲက သတိပဋ္ဌာန် ရှုမှတ်ပွားများမယ်ဆိုရင် တစ်ခုတည်း ကာယာနုပဿနာ ကြည့်မယ်ဆိုရင် ကာယာနုပဿနာ တစ်ခုပဲ ရတာပါ။ စိတ္တာနုပဿနာ သတိပဋ္ဌာန် ကြည့်မယ်ဆိုရင် စိတ္တာနုပဿနာ သတိပဋ္ဌာန် တစ်ခုတည်း ရတာပါ။ ဓမ္မာနုပဿနာ သတိပဋ္ဌာန် ကြည့်မယ်ဆိုရင် ဓမ္မာသတိပဋ္ဌာန် တစ်ခုတည်း တွေ့မြင်ရမှာပါ။ ဝေဒနာနုပဿနာ သတိပဋ္ဌာန် ရှုမှတ်ပွားများမယ်ဆိုရင် ဝေဒနာနုပဿနာ သတိပဋ္ဌာန် တစ်ခုတည်းသာ ရတာပါ။ ၵွပ်ႈပိူဝ်ႈၼၼ် ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ မၼ်းလႆႈတင်းသီႇဢၼ်ၵမ်းလဵဝ်။ ဒါကြောင့်မလို့ အခုကျင့်သုံးနေတဲ့နည်းဟာ လေးခုစလုံးကို အကျုံးဝင်တာပါ။ ၵွပ်ႈပိူဝ်ႈၼၼ် ပေႃးႁဝ်းတူၺ်းၸႂ် ဢၼ်ဝႃႈၼၼ်ႉ ၸႂ်ႈဝႃႈတူၺ်းပူၼ်ႉၵႂႃႇ လွၵ်းလွၵ်းလၢႆလၢႆ။ ပေႃးပွင်ႇၵႂၢမ်းႁဝ်း ဢၼ်ဝႃႈၼၼ်ႉၼႆႉၵေႃႈ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ ဒါကြောင့်မလို့ ဒီအခုကျင့်သုံးတဲ့နည်းဟာ အသိစိတ်ထဲမှာ ကြည့်တယ်ဆိုတာ အသိစိတ်ထဲမှာ မြင်အောင်၊ အသိစိတ်ထဲမှာ ငါမရှိအောင်၊ စွန့်လွှတ်အောင် အဲ့ဒါ သိမြင်အောင် ရှုမှတ်ပါ ဖြစ်ပါတယ်။ တူၺ်းၸႂ် ႁၼ်ၼႂ်းၸႂ် ဢၼ်ဝႃႈၼၼ်ႉ သမ်ႉပဵၼ်ႁိုဝ်လႃႇ။ စိတ်ထဲမှာ စိတ်ထဲပင် ကြည့်တယ်ဆိုတာ ဘယ်လိုလဲဆိုရင် ႁၼ်တီႈဢၼ်မၼ်းဝူၼ်ႉၼၼ်ႉ ဝူၼ်ႉတၢင်းလင် ဝူၼ်ႉတၢင်းၼႃႈ ဢမ်ႇဝူၼ်ႉသင်။ ဢၼ်တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မၼ်းယဝ်ႉၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ မိူၼ်ၼင်ႇၵူၼ်းတၢႆ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းႁၼ်ယူႇလႄႈသင် ဝူၼ်ႉယူႇလႄႈ ဢမ်ႇႁၼ်လႄႈသင် ၸိူဝ်းၼႆႉၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ အဓိက တွေ့မြင်တဲ့ဟာက သွေးလွန်မှုတွေ၊ အတိတ်က သွေးလွန်မှုတွေ သေတာနဲ့ တူတယ်။ အနာဂတ် သွေးလွန်မှုတွေက အိပ်ပျော်တဲ့လူနဲ့ တူတယ်။ ယခု လက္ခဏာတွေ တွေ့မြင်ပြီး မဆင်ခြင်တာပါ မျက်စိကန်းတဲ့လူနဲ့ တူပါတယ်။ ၵွပ်ႈပိူဝ်ႈၼၼ် ၸႂ်ႁဝ်းဢၼ်ဝႃႈၼၼ်ႉ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် လေႃးလေးသုၼ်သၢၼ်ၵႂႃႇ ဢမ်ႇမီးၶွပ်ႇမီးလႅၼ်ၼႆ ပေႃးတေဢဝ်ၸွမ်းၸႂ်ဝႃႈ ဢၼ်ဝႃႈၼၼ်ႉ ၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ။ ဒါကြောင့်မလို့ စိတ်ထဲမှာ အလိုလိုက်မယ်ဆိုရင် စိတ်ထဲမှာက သွေးလွန်မှုတွေ အဆုံးအထိ မရှိပါဘူး။ အမြဲတမ်း တွေးနေတာပါ။ မြောက်သလိုပါပဲ၊ တစ်ကိုင်းပြီးတစ်ကိုင်း ပြန်ခုန်ပြီး ကိုင်တွယ်သွားနေတာ ဖြစ်ပါတယ်။ ထိုင်တီႈၵမ်းလိုၼ်းသုတ်းမႃးၼႆႉ ပေႃးမၼ်းပွင်ႇမႃးယဝ်ႉၼႆႉ ၵွပ်ႈပိူဝ်ႈသင်လႄႈ ၸႂ်ၼႆႉပဵၼ်တၢၼ်ႇၼႆႉတၢၼ်ႇလိူဝ်ၼေႃႈ၊ ၵွပ်ႈပိူဝ်ႈသင်လႄႈပဵၼ်ၼႆ။ ဒါကြောင့်မလို့ စိတ်က ဘာကြောင့်လဲဆိုရင်၊ ဘာကြောင့် ဒီလိုဖြစ်တယ်လဲဆိုရင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ၼၼ်ႉၼႃႇ၊ မၼ်းၸင်ႇလႆႈပဵၼ်ၸိူင်ႉၼၼ်။ ဒါကြောင့်မလို့ စိတ်ဟာလည်း ငါ့ဟာမဟုတ်လို့ အနတ္တသဘောပဲဆိုတာ ပြတာပါ။ ၼၼ်ႉၼႃႇ ႁွင်ႉဝႃႈ စိတ်တႃၼုပတ်ႉသၼႃႇ သတိပထၢၼ်။ အဲ့ဒါဟာ စိတ္တာနုပဿနာ သတိပဋ္ဌာန်ပါ။ ပေႃးဢဝ်ၼႂ်း ဢၼတ်ႉတလၵ်ႉၶၼသုတ်ႈဝႃႈၼႆၵေႃႈ ပဵၼ် ဝိၺၢၼ်ႇၼၶၼ်ႇထႃႇ ဢၼတ်ႉတ။ အနတ္တလက္ခဏသုတ်ထဲက ပြောမယ်ဆိုရင် ဝိညာဏခန္ဓာ အနတ္တ ဖြစ်ပါတယ်။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ တခါတလေမှာလည်း စိတ်က စိတ်ဆိုးချခတ်မှုတွေ၊ စိတ်မပျော်ရွှင်မှုတွေ၊ တခါတလေ စိတ်ပျော်ရွှင်မှုတွေ၊ ဒီသဘောတွေအားလုံးဟာ ဢၼ်ၼႆႉႁွင်ႉဝႃႈ ပေႃးမႃးၼႂ်းတွၼ်ႈၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်။ အဲ့ဒါဟာ ဝေဒနာနုပဿနာ သတိပဋ္ဌာန်ပါ။ ပေႃးပွင်ႇၵႂၢမ်းႁဝ်းၼႆၵေႃႈ တူၺ်းၸဵပ်းႁႂ်ႈႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းမီးၸဵပ်း။ ငါတို့စကားနဲ့ နားလည်အောင်ပြောမယ်ဆိုရင် နာမှုကျင်မှု တွေ့မြင်အောင် ရှာဖွေပြီး နာမှုကျင်မှုထဲမှာ ငါမရှိဘူးလို့ အဲ့ဒါ ရှင်းရှင်းမြင်အောင် ရှုမှတ်ပါ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်ႉဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းသမ်ႉၵူဝ်ဢၼ်တုၵ်ႉၶ။ ဓမ္မတာလောကထဲမှာဆိုရင် သုခချမ်းသာမှုကို လိုချင်တာပါ။ ဒုက္ခကို မလိုလားပါဘူး။ မိူၼ်ၼင်ႇၼမ်ႉတီႈမၼ်းလႆလွင်ႈၸွမ်းၼၼ်ႉၵေႃႈ လႆၸွမ်းၼၼ်ႉၼႃႇ ၼႂ်းလေႃးၵဝႃႈၼၼ်။ လောကထဲမှာ သဘောက ရေစီးသလိုပဲ ရေနဲ့ပါပြီး စီးသွားတာ။ ၵႃႈၼၼ်ႉ ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼၼ်ႉၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈဝႃႈ ႁဝ်းဢမ်ႇၸွမ်းလူၵ်ႈလေႃးၵ သၢၼ်ၶတ်းလူၵ်ႈလေႃးၵ။ ငါတို့ လာတရားအားထုတ်တာဟာ လောကကို ဆန့်ကျင်ဘက်နဲ့ သုံးကျင့်သုံးတဲ့နည်းပါ။ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဒုက္ခဖြစ်ပေါ်လာမှုလည်း မကြောက်ပါနဲ့။ သုခချမ်းသာမှု ပေါ်လာလည်း ဝမ်းမသာပါနဲ့။ တုၵ်ႉၶၼႆႉၼႆၵေႃႈ မၼ်းမိူၼ်ၼင်ႇယၢမ်း ႁဵတ်းလွၵ်ႇၾႆးၶိုၼ်ႈဝႆႉၼိူဝ်တွင်ႉၾႃႉၼႆႉ ပေႃးယၢမ်းမၼ်းသုတ်း မၼ်းၵေႃႈတူၵ်းၼင်ႇၵဝ်ႇ။ မိူၼ်ၼင်ႇတႃဝၼ်းၼႆႉ ပေႃးမၼ်းတဵင်ႈၼႆႉ မၼ်းၵေႃႈၸၢႆႉ မၼ်းၵေႃႈတူၵ်းၼင်ႇၵဝ်ႇ။ တုၵ်ႉၶၼၼ်ႉၵေႃႈ မၼ်းဢမ်ႇပိူင်ႈၵၼ်ၼင်ႇၵဝ်ႇ၊ သုၶၼၼ်ႉၵေႃႈ ဢမ်ႇပိူင်ႈၵၼ်ၼင်ႇၵဝ်ႇ။ သုခချမ်းသာမှုဟာ နေထွက်သလိုပါပဲ။ ထွက်လာပြီဆိုရင် တက်တက်ပြီးတော့ ပြန်ကျတာပါ။ နေပြန်ဝင်သွားတာပါ။ ဒုက္ခလည်း တူတူပါပဲ။ ဢၼ်ႁဝ်းတူၺ်းလွင်ႈၵူႈလွင်ႈဝေႇတၼႃႇၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်။ ဒါကြောင့်မလို့ ဒီကျင့်သုံးတဲ့နည်း ဝေဒနာ နာမှုကျင်မှု ကြည့်ရှုတာပါဟာ ဝေဒနာနုပဿနာ သတိပဋ္ဌာန်ပါ။ ပေႃးဢဝ်လၢႆးငၢႆႈမၼ်းဝႃႈတႄႉတႄႉၼႆၵေႃႈ ၸဵပ်းၵိူတ်ႇၶိုၼ်ႈမႃးၵေႃႈယဝ်ႉ တုၵ်ႉၶမၼ်းၵိူတ်ႇၶိုၼ်ႈမႃးၵေႃႈႁိုဝ် ဝိၼ်ႇတၢင်းသၢႆႉတၢင်းၶႂႃၵေႃႈ ၸဵပ်းၵႂႃႇသဵင်ႈသဵင်ႈၼၼ်ႉၵေႃႈ ႁႂ်ႈႁဝ်းလႆႈၸုၼ်ႉဝႃႈ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ ဢမ်ႇၸႂ်ႈၸဵပ်း၊ မၼ်းပဵၼ်ဢၼတ်ႉတ။ အလွယ်တကူနဲ့ သိမှတ်အောင်ပြောမယ်ဆိုရင် နာမှုကျင်မှုဟာ နာတာလည်း ငါမဟုတ်ဘူး။ ဒုက္ခချမ်းသာမှု ပေါ်လာလည်း ငါဟာမဟုတ်ဘူး။ အဲ့ဒါ ဒုက္ခသစ္စာတွေပါ။ ၼၼ်ႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်။ အဲ့ဒါက ဝေဒနာနုပဿနာ သတိပဋ္ဌာန်လို့ ခေါ်ပါတယ်။ ပေႃးၼႂ်း ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆၵေႃႈ ပဵၼ် ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ အနတ္တလက္ခဏသုတ်ထဲမှာ ပြောမယ်ဆိုရင်လည်း ဝေဒနာနခန္ဓာ ဒုက္ခပါ။ ၵွပ်ႈပိူဝ်ႈၼၼ်ၼႆလႄႈ ၵမ်းၼႆႉ ႁွတ်ႈထိုင်မႃး ၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်။ ဒါကြောင့်မလို့ အခု ဓမ္မာနုပဿနာ သတိပဋ္ဌာန်ထဲမှာ ရောက်လာပါပြီ။ ထမ်ႇမႃႇသတိပထၢၼ် ဢၼ်ဝႃႈၼၼ်ႉ မၼ်းမႃးတီႈတူဝ်ၼႆၵေႃႈ ႁဝ်းႁဵၼ်းႁူႉယဝ်ႉ၊ ဢၼ်တီႈႁဝ်းဝႃႈမႃးတင်းသဵင်ႈၼၼ်ႉၼႆႉ မႃးတီႈတူဝ်ၼႆၵေႃႈ ႁဝ်းၸုၼ်ႉတူဝ်ဝႃႈ မၼ်းဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၼႆၵေႃႈ ႁႂ်ႈႁဝ်းႁူႉၸုၼ်ႉၸႂ်ဝႃႈ မၼ်းဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၼႆၵေႃႈ ႁႂ်ႈႁူႉဝႃႈ မၼ်း ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ပျေႃႇမႄႈသူၺ်ႇ ၵူဝ်ၼႃႇမႃႇ တြႃးတပေႃး ပေႃႇပဝ်ႇလႃႇတႄႉ ငႃႉၵူဝ်မႁူဝ်ၵူ။ ၸဵတ်ႉထႄးမႃႇ တြႃးတပေႃး ပေႃႇပဝ်ႇလႃႇတႄႉ ငႃႈၸဵတ်ႉမႁူဝ်ၵူ။ ၼႃႇမုၸဵမ်မု တပေႃး ပေႃႇပဝ်ႇလႃႇတႄႉ ၼႃႇမုၸဵမ်မုႁႃ ငႃႉႁႃမႁူဝ်ၵူ။ ဢေႇတႃႇၵ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ တပေႃးဝႃႈ ဢၼတ်ႉတလၵ်ႉၶၼႃႇ တူဝ်ထႄးမႃႇသူၺ်ႇ။ ၵွပ်ႈပိူဝ်ႈ ထမ်ႇမႃႇဝႃႈၼႆႉ ထမ်ႇမႃႇဝႃႈၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇၼေႃႈ။ ဢၼတ်ႉတၼႆႉ ႁွင်ႉဝႃႈ ထမ်ႇမႃႇ၊ ထမ်ႇမႃႇၼႆႉ ပဵၼ်ဢၼတ်ႉတ၊ ဢၼတ်ႉတၼႆႉ ပဵၼ်ထမ်ႇမႃႇ ပဵၼ်ဢၼ်လဵဝ်ၵၼ်ၼႆႉ။ ဒါကြောင့်မလို့ ဓမ္မာဆိုတာ အနတ္တသဘောပါ။ အနတ္တသဘောကလည်း တရားဆိုတာ ဓမ္မသဘောပါပဲ။ ၵွပ်ႈပိူဝ်ႈၼၼ်ၼႆလႄႈ တူၺ်းထမ်း ႁႂ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ဒါကြောင့်မလို့ တရားသဘော တွေ့မြင်အောင် ရှာမြင်ကြည့်ပြီဆိုရင်လည်း တရားသဘောတွေကို ဘာမှမရှိဘူးဆိုတာ အနတ္တသဘော အကျိုးမရဘူးဆိုတာ ပြန်ဆင်ခြင်မိအောင် ရှုမှတ်ပါ။ တူဝ်တီႈဢၼ်မၼ်းၵႂႃႇႁူႉ တင်းမူတ်းတင်းသဵင်ႈၼၼ်ႉၼႆၵေႃႈ ဢၼ်မၼ်းႁူႉယူႇၼႆႉၼႆၵေႃႈ မၼ်းဢမ်ႇၸႂ်ႈပဵၼ်ၵဝ်ႁူႉၼင်ႇၵဝ်ႇ မၼ်းပဵၼ်ဢၼတ်ႉတ။ ႁဝ်းတေသမ်ႉတေယုမ်ႇဝႃႈ ဢၼ်ႁဝ်းႁူႉၼႆႉ မၼ်းပဵၼ်တြႃး မၼ်းပဵၼ်တူဝ်လီတူဝ်သင် သမ်ႉဢမ်ႇၸႂ်ႈၼင်ႇၵဝ်ႇ။ ဢၼ်မၼ်းႁူႉယူႇ ၵူႈၸိူဝ်ႉၵူႈသမ်ႇ သႅၼ်ပိူင်ၼႆႉၼႆ ၼႆႉၵေႃႈပဵၼ်ဢၼတ်ႉတၼင်ႇၵဝ်ႇ။ အသိစိတ်အားလုံးဟာလည်း ကိုယ်ထည်တန်တန် တမရှိပါဘူး။ ဒါကြောင့်မလို့ အသိစိတ်အားလုံးဟာလည်း အကျိုးမရပါဘူး။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းဝႃႈမႃးတင်းသဵင်ႈၼႆႉ မၼ်းႁူႉမၼ်းႁၼ်လႆႈ ၸႅင်ႈၸႅင်ႈလႅင်းလႅင်းလီလီ။ ဒါကြောင့်မလို့ ပြောလာတဲ့ဟာ သိစိတ်ကို ထင်ထင်လင်းလင်း ရှင်းရှင်းလင်းလင်း သိမြင်တဲ့ဟာ ဖြစ်ပါတယ်။ ၵွပ်ႈပိူဝ်ႈၼၼ် ၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ပေႃးတေဢဝ်လွင်ႈတၢင်း ဢၼတ်ႉတလၵ်ႉၶၼသုတ်ႈၼၼ်ႉၼႆႉ မၼ်းဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဓမ္မာနုပဿနာ အတွင်းထဲမှာ ပြောမယ်ဆိုရင် အနတ္တလက္ခဏာသုတ်ထဲမှာ ပြန်ရှင်းမယ်ဆိုရင် သင်္ခါရသဘောတရားက သဗ္ဗေ သင်္ခါရာ အနိစ္စ၊ သဗ္ဗေ သင်္ခါရာ ဒုက္ခ၊ သဗ္ဗေ သင်္ခါရာ အနတ္တ၊ အားလုံးဟာ တရားသဘောဟာ အားလုံးဟာ ဓမ္မသဘောတရား အားလုံးဟာ အနတ္တသဘောပါပဲ။ ၵႃႈၼႆႉ ပေႃးပွင်ႇၸႅင်ႈလႅင်းၸႂ်လီလီယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်ၼႆ။ ဒါကြောင့်မလို့ ဒီဟာတွေ သဘောပေါက်သွားမယ်ဆိုရင် အကြာကြီး ဆင်ခြင်တွေးတော ရှုမှတ်ပွားများပါ။ ယႃႇပေဝႃႈဝႆးပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ။ မြန်လည်း မမြန်လွန်းစေနဲ့၊ နှေးလည်း မနှေးလွန်းစေနဲ့။ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ တွေ့မြင်မှုနဲ့ ဆင်ခြင်မှုဟာ ညီမျှသွားအောင် ရှုမှတ်ပွားများပါ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းၵႂႃႇ။ ဒုက္ခဆုံးအောင် ဆင်ခြင်ပါ။ နာမှုကျင်မှု ဆုံးအောင် ဆင်ခြင်ပါ။ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၵႂႃႇ။ အတ္တပြုတ်ကျအောင် ဆင်ခြင်သုံးသပ်ပါ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဘယ်သဘောတရားမဆို ပေါ်ပေါက်လာမှုအားလုံးဟာ အနတ္တသဘောတရားကို ဆိုက်ရောက်အောင် ဆင်ခြင်သုံးသပ်သွားပါ။ မၼ်းမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်ၼေႃႈ ဢၼတ်ႉတ။ မၼ်းမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ၵႂႃႇဝူၼ်ႉလွင်ႈၽိတ်းပိူၼ်ႈယူႇၼႆၵေႃႈ ၽိတ်းၼၼ်ႉ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ ပဵၼ်ၽိတ်းၶဝ်ၵူၺ်း ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇလွႆးလွႆး တေႃႇထိုင် ပေႃးယဝ်ႉပေႃးသုတ်းၵႂႃႇၼႆ။ ကိုယ်နားမှာ တရားသဘော ဖြစ်ပေါ်လာမှုဟာ ငါ့ကိုယ်မဟုတ်ဘူး။ စိတ်နားမှာ ဖြစ်ပေါ်လာမှု သဘောတရားဟာ ငါစိတ်မဟုတ်ဘူး။ နာမှုကျင်မှု သဘောတရားနားမှာ ပေါ်လာတဲ့ နာမှုကျင်မှုဟာ ငါဟာမဟုတ်ဘူး။ အဲ့ဒါလို ဆက်ပြီး ဆင်ခြင်သုံးသပ် အနတ္တသဘောတရား ဆိုက်ရောက်အောင် ရှုမှတ်ပွားများပါ။